မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ ၼႂ်းဝၼ်းထီႉ 15 လိူၼ်ထူၼ်ႈ 10 2020 ၶႃႈ။ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 4 မူင်း 49 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီး သီႇႁူဝ်ၶေႃႈၶၢဝ်ႇ မႃးဢုပ်ႇမႃးလၢတ်ႈၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လူမ်းၵပ်းသၢၼ် RCSS တူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ၸိူဝ်းဢၼ်လႆႈပၢႆႈၽေးပၢင်တိုၵ်း ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ငဝ်းလၢႆးၼႂ်းပွတ်းထုင်ႉပုင်ႇပူဝ်ႇ ၸႄႈတွၼ်ႈၵျွၵ်ႉမႄး။ ႁူဝ်ၶေႃႈၶၢဝ်ႇထီႉသီႇ ၵေႃႉသိုၵ်းတပ်ႉသိုၵ်းဢိူင်ႇတႆး RCSS ၸွႆႈထႅမ် ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈလႄႈ ပေႃႉၶဝ်ႈၼႂ်းမိူင်းသၼ်လွႆၸိုင်ႈတႆးႁဝ်း ဝႃႈၼႆၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်းတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ လုမ်းၵပ်းသၢၼ် RCSS တူၺ်းထိုင်ပၼ် ပၢႆးယူႇလီၵူၼ်းမိူင်း ၸိူဝ်းဢၼ်လႆႈပၢႆႈၽေးပၢင်တိုၵ်းလႄႈ ၸုမ်းၸဝ်ႈၵႃးၵူၼ်းၼုမ်ႇ ၸွႆႈငိုၼ်းတွင်း RCSS ဢဵၵ်ႇၶွင်ၵိၼ်ယမ်ႉ တီႈၵူၼ်းပၢႆႈၽေးပၢင်တိုၵ်း ပေႃႈမႄႈၵူၼ်းမိူင်း လုၵ်ႈဢွၼ်ႇလႄႈ မႄႈမၢၼ်း ၸိူဝ်းဢၼ်လႆႈပၢႆႈၽေးပၢင်တိုၵ်းသေ မႃးၵိူတ်ႇလုၵ်ႈ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် လူင်ပွင်ၸိုင်ႈ RCSS ဝဵင်းၵျွၵ်ႉမႄး ၸွႆႈဢဝ် သူင်ႇယူတ်းယႃပၼ် တီႈႁူင်းယႃ ယဝ်ႉတူၺ်းလုမ်းလႃးပၼ်လႄႈ ၸုမ်းၸဝ်ႈၵႃးၵူၼ်းၼုမ်ႇ မိူင်းတႆးပွတ်းႁွင်ႇ လႆႈၸွႆႈငိုၼ်းတွင်း တီႈ RCSS/SSA ဢိၵ်ႇလႄႈ ၸွႆႈၶွင်ၵိၼ်ယမ်ႉ ၵူၼ်းမိူင်းၸိူဝ်းလႆႈပၢႆႈၽေးပၢင်တိုၵ်း ၼႂ်းၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ ဝႃႈၼႆၶႃႈ။ ၼင်ႇႁိုဝ်ပေႃးတေပဵၼ်လွင်ႈ ၵမ်ႉၸွႆႈထႅမ်ၼႆလႄႈ ပေႃႈမႄႈၵူၼ်းမိူင်း လုၵ်ႈဢွၼ်ႇ ဢိၵ်ႇမႄႈမၢၼ်း ၸိူဝ်းဢၼ်လႆႈပၢႆႈၽေးပၢင်တိုၵ်းသေ မႃးၵိူတ်ႇလုၵ်ႈ ဢမ်ႇယူႇလီၼၼ်ႉၼႆႉ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် RCSS လူင်ပွင်ၸိုင်ႈ ဝဵင်းၵျွၵ်ႉမႄး ၵႂႃႇၸွႆႈဢဝ် သူင်ႇယူတ်းယႃ တီႈႁူင်းယႃ ဝဵင်းၵျွၵ်ႉမႄး ၵႂႃႇၸွႆႈဢဝ် သူင်ႇယူတ်းယႃ တီႈႁူင်းယႃ ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ယူႇတီႈၸုမ်းၸဝ်ႈၵႃးၵူၼ်းၼုမ်ႇ မိူင်းတႆးပွတ်းႁွင်ႇၵေႃႈ မီးၼမ်ႉၸႂ်သေတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ဢဝ်ငိုၼ်းမၢၼ်ႈ 500,000 ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ပိူဝ်ႈတႃႇႁႂ်ႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ် ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ဢဝ်ငိုၼ်းမၢၼ်ႈ ထႅင်ႈ 1,900,000 ၵႂႃႇဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း ၼႂ်းၸႄႈဝဵင်းၵျွၵ်ႉမႄး ပိူဝ်ႈတႃႇႁႂ်ႈ သိုဝ်ႉၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၸိူဝ်းဢၼ်လႆႈပၢႆႈၽေးပၢင်တိုၵ်း ၼႂ်းၸႄႈဝဵင်းၵျွၵ်ႉမႄး မိူၼ်ၵၼ် ဝႃႈၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်း RCSS/SSA ၵေႃႈ ယိၼ်းၸူမ်းၶွပ်ႈၸႂ် ယႂ်ႇၼမ်ထိုင်တီႈ ၸုမ်းၸဝ်ႈၵႃးၵူၼ်းၼုမ်ႇ မိူင်းတႆးပွတ်းႁွင်ႇ တႄႉတႄႉဝႃႈဝႃႈယူႇယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ လုမ်းၵပ်းသၢၼ် ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၼႂ်းၸႄႈဝဵင်းၵျွၵ်ႉမႄး ၵေႃႈ လုမ်းလႃးတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ဢဝ်သူင်ႇပၼ်တီႈႁူင်းယႃၼႆႉၼေႃႈ ၼႂ်းၸႄႈဝဵင်းၵျွၵ်ႉမႄး ပီႈၼွင်ႉတႆးႁဝ်းၶႃႈ။ ၸိူဝ်းဢၼ်ပၢႆႈၽေးသိုၵ်းသိူဝ် မီးယူႇဝႆႉတင်းၼမ် ပႆႇလႆႈပွၵ်ႈမိူဝ်းၶိုၼ်း တင်းႁိူၼ်းတင်းယေးၼႆႉၼေႃႈ။ ယဝ်ႉၵေႃႈ ဢိၵ်ႇထႅင်ႈလွင်ႈၼိုင်ႈၵေႃႈ ၸုမ်းၸဝ်ႈၵႃးၵူၼ်းၼုမ်ႇ ဝဵင်းၵျွၵ်ႉမႄးၼေႃႈ ၵေႃႈမႃးၸွႆႈထႅမ်ပၼ်ငိုၼ်း တီႈတပ်ႉသိုၵ်းၸိုင်ႈတႆး RCSS ဢၼ်တူၵ်းၼႃႈတီႈပုၼ်ႈၽွၼ်း ယူႇဝႆႉၼႂ်းၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ထႅင်ႈတင်းၼမ်မိူၼ်ၵၼ်ၼႆႉၼေႃႈ။ ႁႂ်ႈပေႃးတေပဵၼ်ႁႅင်းၸႂ် တေႃႇသူႈတိုၵ်းလိုပ်ႈၽူႈၶဵၼ် ၵႂႃႇထႅင်ႈဝၼ်းမိူဝ်းၼႃႈၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ သိုၵ်းမၢၼ်ႈလႄႈ သိုၵ်းလွႆ TNLA ပဵၼ်ပၢင်တိုၵ်းၵၼ် တီႈဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး။ ၼႂ်း 2-3 ဝၼ်းမႃးၼႆႉ ပၢင်တိုၵ်းဢၼ်ပဵၼ်ယူႇၽၢႆႇၸၢၼ်းဝဵင်းၵျွၵ်ႉမႄး ၼႂ်းထုင်ႉပုင်ႇပူဝ်းၼၼ်ႉၼႃႇ ယဵၼ်လူင်း ဢမ်ႇလႆႈငိၼ်းသဵင်ၵွင်ႈယဝ်ႉသေတႃႉ ၵူၺ်းၵႃႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 10 2020 ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈငိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇ ၼႂ်းၽၢႆႇႁွင်ႇဝဵင်းၵျွၵ်ႉမႄးထႅင်ႈ ဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 10 2020 ၶၢဝ်းယၢမ်းဝၢႆးဝၼ်းၼႃႇ 2 မူင်း 30 မိၼိတ်ႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈငိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇလင် ပေႃးမၼ်း တီႈၼႂ်းၵႄႈၵၢင်ဝၢၼ်ႈပၢင်ႇၶႃး လႄႈ ဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၼႆယဝ်ႉ။ လႆႈႁူႉဝႃႈ ပဵၼ်သိုၵ်းမၢၼ်ႈ တပ်ႉမ 101 ၶလယ 252 လႄႈ သိုၵ်း TNLA ၽၢႆႇတႂ်ႈၵုမ်းၵမ် တပ်ႉၸုမ်း 2 လႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈ 10 မိၼိတ်ႉသေ သဵင်ၵွင်ႈယဵၼ်ၵႂႃႇ ဝႃႈၼႆ ၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ပၢင်တိုၵ်းတီႈဝဵင်းၵျွၵ်ႉမႄးထႅင်ႈမိူၼ်ၵၼ် ၼႆႉၼေႃႈ။ ၵူၺ်းၵႃႈ ပဵၼ်သိုၵ်းမၢၼ်ႈလႄႈတင်း သိုၵ်းလွႆတင်း TNLA ပဵၼ်ပၢင်တိုၵ်းၵၼ်ၵူၺ်း ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေဝႃႈ ၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ မီးသိုၵ်းဝႆႉလၢႆမူႇ ယဝ်ႉၵေႃႈ လၢႆၸုမ်းတႄႉတႄႉၼေႃႈ။ ဝႃႈတေပဵၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS၊ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၶႃႈ ယဝ်ႉၵေႃႈ သိုၵ်းလွႆတင်း TNLA ၵေႃႈမီးၸုမ်းလၢႆမူႇ ယဝ်ႉၵေႃႈ လၢႆၸုမ်းၶႃႈ။ ယဝ်ႉၵေႃႈ သိုၵ်းလူင်ပွင်ၸိုင်ႈမၢၼ်ႈၵေႃႈမီး ၼႆႉၼေႃႈ။ ၵွပ်ႈၼၼ် ပၢင်တိုၵ်းၼႆႉၵေႃႈ ၵႆႉၵႆႉပဵၼ်ယူႇ ဢမ်ႇထၢတ်ႇဢမ်ႇဝၢႆး ၼႆႉၼေႃႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇလႆႈမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ် ၼႆႉၼေႃႈ။ ငဝ်းလၢႆးပွတ်းထုင်ႉပုင်ႇပူဝ်း ၼႆႉၼေႃႈ။ ငဝ်းလၢႆးပွတ်းထုင်ႉပုင်ႇပူဝ်းတႄႉ ၼႂ်း 2-3 ဝၼ်းမႃးၼႆႉ ယဵၼ်ဝႆႉၸွမ်း ၼင်ႇလႆႈႁူႉၸွမ်း ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼႄတႄႉ ၼင်ႇႁိုဝ်ပၢင်တိုၵ်းတေဢမ်ႇသိုပ်ႇပဵၼ်ထႅင်ႈလႄႈ လွင်ႈတုမ်ႉတိူဝ်ႉၵူၼ်းမိူင်း ပေႃးတေဢမ်ႇယၢဝ်းၵႂႃႇထႅင်ႈၼၼ်ႉၼႃႇ ၽၢႆႇၵေႃႉႁၢၼ် RCSS လႆႈၶတ်းၸႂ် ငိူင်ႉဝႄႈပၼ်လႄႈ ငဝ်းလၢႆးၸင်ႇလႆႈယဵၼ်ဝႆႉယူႇ ဝႃႈၼႆ။ ငဝ်းလၢႆးပၢင်တိုၵ်းၼႂ်းထုင်ႉပုင်ႇပူဝ်းတႄႉ ယဵၼ်ယဝ်ႉသေတႃႉ ဢၼ်ပဵၼ်ပီႈၼွင်ႉၵူၼ်းမိူင်း လၢႆဝၢၼ်ႈလၢႆဢိူင်ႇ တီႈၼႂ်းထုင်ႉပုင်ႇပူဝ်း မွၵ်ႈ 3000 ပၢႆ ဢၼ်လႆႈပၢႆႈၽေးပၢင်တိုၵ်းသေ ၶဝ်ႈသွၼ်ႈယူႇဝႆႉတီႈဝတ်ႉၵျွင်းမုၼ်ၸဝ်ႈၼၼ်ႉၼႃႇ ပႆႇပႃးတမ်းၸႂ်လႆႈငဝ်းလၢႆးမၼ်းၼႃႇ ယွၼ်ႉသိုၵ်းမၢၼ်ႈပႆႇထွၼ်သိုၵ်းဢွၵ်ႇၼႂ်းဝၢၼ်ႈလႄႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းၽႂ်မၼ်းၼႆယဝ်ႉ။ ယၢမ်းၼႆႉ သိုၵ်းမၢၼ်ႈၶဝ်ႈၵႂႃႇတူင်ႉၼိုင် သွၵ်ႈတဝ်ၼႂ်းပိုၼ်ႉတီႈပွတ်းထုင်ႉပုင်ႇပူဝ်းၼၼ်ႉၼႃႇ ယင်းပႆႇပႃးမီးၵၢၼ်ထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈသေ တိုၵ်ႉမူၵ်းၵိၼ်ယူႇသဝ်းဝႆႉၸွမ်းၼႂ်းဝၢၼ်ႈ လႄႈ မီးလွင်ႈသွၵ်ႈတဝ်ႁိူၼ်းလႄႈ ဢဝ်ၵိၼ်ၶူဝ်းၶွင်ၵူၼ်းမိူင်း မိူၼ်ၼင်ႇ ဝူဝ်း မူ ၵႆႇ ၸိူဝ်းၼႆႉ ဢိၵ်ႇတင်း ၶူဝ်းၶွင်လၢႆၸိူဝ်ႉလၢႆပိူင် ဝႃႈၼႆ။ လႆႈႁူႉၸွမ်းငဝ်းလၢႆးမီးၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၼ်တေႃႇထိုင်ယၢမ်းလဵဝ် သိုၵ်းမၢၼ်ႈ တီႈဢၼ်မီးယူႇၼႂ်းပွတ်းထုင်ႉပုင်ႇပူဝ်းၼၼ်ႉၼႆႉၼေႃႈ ၼႂ်းပၢင်တိုၵ်း ၸႄႈဝဵင်းၵျွၵ်ႉမႄးၼၼ်ႉၼႆႉၼေႃႈ ဢမ်ႇပႆႇထွၼ်သိုၵ်းၶဝ်ဢွၵ်ႇၼႆႉၼေႃႈ တိုၵ်ႉဝႆႉယူႇၼႂ်းဝၢၼ်ႈ ယဝ်ႉၵေႃႈ ၸွမ်းၵျွင်းၼႆႉၼေႃႈ ၼႂ်းထုင်ႉပုင်ႇပူဝ်း ယဝ်ႉၵေႃႈ ဢဝ်ၵိၼ်ၶွင်လၢႆၵူၼ်းဝၢၼ်ႈၵူၼ်းမိူင်း မိူၼ်ၼင်ႇ ဝူဝ်း မိူၼ်ၼင်ႇမူ ယဝ်ႉၵေႃႈ ၵႆႇ ၸႃႉၶႃႈ ၸိူဝ်းၼႆႉၶႃႈ။ ယဝ်ႉၵေႃႈ သွၵ်ႈတဝ်ဢဝ်လၢႆၶူဝ်းၶွင်ၵူၼ်းမိူင်းၼႆႉၼေႃႈ ႁိူၼ်းၼိုင်ႈ ဝၢၼ်ႈၼိုင်ႈၼႆႉၼေႃႈ ၵေႃႈလၢႆလၢႆဢိူင်ႇ လၢႆလၢႆဝၢၼ်ႈ မိူၼ်ၵၼ်ၶႃႈ။ ဝၼ်းမိူဝ်ႈၼႆႉၼေႃႈ လၢႆးလၢႆးသၢင်ႈ သိုၵ်းမၢၼ်ႈၶဝ် မၼ်းဢမ်ႇပႅၵ်ႇပိူင်ႈၵၼ်တင်း သိုၵ်းၵွင်ၸူၼ်ၵူၺ်းၼႆႉၼေႃႈ ဢမ်ႇမိူၼ်သိုၵ်းလူင်ပွင်ၸိုင်ႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ လၢႆးသၢင်ႈသိုၵ်းမၢၼ်ႈၼႆႉၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁူႉလႆႈႁၼ်မႃး ပီယၢဝ်းၶၢဝ်းႁိုင်ၼႆႉၼေႃႈ။ ပေႃးမီးပၢင်တိုၵ်းၼႆႉၵေႃႈ သိုၵ်းမၢၼ်ႈၼႆႉၵေႃႈ တေၶဝ်ႈမႃးယႃႉမႃးတဝ်ၼႂ်းဝၢၼ်ႈ မႃးယႃႉတဝ်ဢဝ်လၢႆၶူဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ႁၼ်သင်ၵေႃႈဢဝ်ၼၼ်ႉၶႃႈ ဢဝ်ၵမ်မၼ်းသိုဝ်ႈၼႃႇၼႆႉၼေႃႈ။ ၵေႃႈဝႃႈ ၸဝ်ႈၶွင်မၼ်းဢမ်ႇယူႇ ဢမ်ႇမီးယဝ်ႉၼႆႉၼေႃႈ။ ၼႆႉၵေႃႈ ပိူၼ်ႈပၢႆႈၽၢတ်ႇယၢၼ်ႁိူၼ်းယေး ၵႂႃႇယူႇတၢင်ႇတီႈယဝ်ႉၼႆႉၼေႃႈ။ ဢဝ်ၸႂ်ၶဝ်ဝႃႈၶႃႈ ႁၼ်မူၵေႃႈဢဝ်မူ ႁၼ်ၵႆႇၵေႃႈဢဝ်ၵႆႇ ႁၼ်ဝူဝ်းၵေႃႈဢဝ်ဝူဝ်းၼႆႉၼေႃႈ ဢဝ်ၵိၼ်ၵႂႃႇၵမ်းသိုဝ်ႈၶႃႈ။ ယဝ်ႉၵေႃႈ ပေႃးၶဝ်ဢဝ်သဵင်ႈမူတ်းယဝ်ႉ ၸင်ႇတေထွၼ်သိုၵ်းဢွၵ်ႇၼႂ်းဝၢၼ်ႈၼၼ်ႉၶႃႈ။ ၵေႃႈဝႃႈဢမ်ႇမီးသင်ၵိၼ်ယဝ်ႉၼႆႉၼေႃႈ။ ပဵၼ်ဝႆႉၸိူင်ႉၼႆၶႃႈ လၢႆးသၢင်ႈသိုၵ်းမၢၼ်ႈ ၵမ်ႇလမ်သႃႇၶဝ်ၼႆႉၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁူႉယဝ်ႉၵေႃႈ လႆႈႁၼ်ၵၼ်ယူႇၼႆႉၼႃႇ လွၵ်းလၢႆးလၢႆးသၢင်ႈၶဝ် ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းယဵၼ်ၵႂႃႇၼႆႉၼေႃႈ။ ၵူၺ်းသိုၵ်းမၢၼ်ႈ ဢမ်ႇပႆႇထွၼ်ထွႆသိုၵ်းဢွၵ်ႇ ၼႂ်းၸႄႈဝဵင်းၵျွၵ်ႉမႄးၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ သိုပ်ႇၼႄမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၵေႃႈၼႆႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ၸွႆႈထႅမ်ပေႃႈမႄႈၵူၼ်းမိူင်း ပၢတ်ႇၶဝ်ႈလႄႈ ပေႃႉၶဝ်ႈ ဢိင်ၼိူဝ်ငဝ်းလၢႆးပိုၼ်ႉတီႈ မီးၶၢဝ်းယၢမ်းတူဝ်ႈတၼ်းသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ၼႂ်းၼႃႈတီႈ ၸွႆႈထႅမ်ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ်ပၢတ်ႇၶဝ်ႈ တီႈၼႂ်းဢိူင်ႇတွင်ႇၵၢႆး ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပွတ်းၸၢၼ်းၼႆႉၼေႃႈ။ ၵေႃႈဝႃႈ ပွတ်းၸၢၼ်းတႄႉၵေႃႈ ဢမ်ႇမီးလွင်ႈသုၵ်ႉယုင်ႈဢွၼ်ၵၢဝ်ႇသင်ၼႆႉၼေႃႈ၊ ပၢင်တိုၵ်းၵေႃႈ ဢမ်ႇမီးၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ လႆႈယူႇသဝ်း လႆႈယူႇသၢင်ႈသဝ်း ၵေႃႈလီယူႇၼႆႉၼေႃႈ။ ၵေႃႈဝႃႈ လွင်ႈၵိၼ်လွင်ႈယူႇ လွင်ႈၵႂႃႇလွင်ႈမႃးၼႆႉၵေႃႈ ဢမ်ႇပေႃးလႆႈၵူဝ်ၼႆႉၼေႃႈ။ ၵေႃႈဝႃႈ မိူင်းတႆးပွတ်းၸၢၼ်းၼႆႉၼေႃႈ ၵေႃႈဢမ်ႇပေႃးမီးသိုၵ်းယူႇဝႆႉၼမ်ၼႆႉၼေႃႈ၊ ဢမ်ႇမိူၼ်ၼင်ႇ မိူင်းၸိုင်ႈတႆးပွတ်းႁွင်ႇၶႃႈ။ ၵွပ်ႈၼၼ် မိူင်းတႆးႁဝ်းၶႃႈ ဝႃႈပွတ်းႁွင်ႇ ပွတ်းၸၢၼ်း ပွတ်းၵၢင်ၼႆႉၵေႃႈ ယူႇတင်းလၢႆသေဢမ်ႇဝႃႈၼႆႉၼေႃႈ ႁဝ်းၶႃႈ လူဝ်ႇလႆႈမေႃၽွမ်ႉႁူမ်ႈၵၼ် ယဝ်ႉၵေႃႈ လူဝ်ႇလႆႈမေႃၸွႆႈထႅမ်ၵၼ်ၶႃႈ။ ဝၼ်းမိူဝ်ႈၼႆႉၼေႃႈ ႁဝ်းၵေႃႈတေမႃးတူၺ်း ပွတ်းႁွင်ႇ ပွတ်းၸၢၼ်း ပွတ်းၵၢင်တႄႉၵေႃႈ ဢမ်ႇပဵၼ်ယဝ်ႉၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈၶဝ် ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေ ၽဵဝ်ႈမူၺ်ႉလႆႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ။ ယဝ်ႉၵေႃႈ ၼင်ႇႁိုဝ် ပေႃးတေသိမ်းဢဝ်ဢႃႇၼႃႇလႆႈ တင်းသဵင်ႈတင်းမူတ်းၼၼ်ႉ ၶဝ်ၵေႃႈၶတ်းၸႂ်တႄႉတႄႉဝႃႈဝႃႈၶႃႈ။ ၵေႃႈဝႃႈ ဝၼ်းမိူဝ်ႈၼႆႉၼႆႉၼေႃႈ သိုၵ်းမၢၼ်ႈၶဝ်လၢတ်ႈဝႃႈ တေဢမ်ႇလႆႈၽၢတ်ႇဢွၵ်ႇၼႆႉၼေႃႈ။ ဢေႃႈ ဝႃႈၸိူင်ႉၼၼ်ၶႃႈ တေဢမ်ႇလႆႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇၶႂ်ႈပၼ်ၽႂ်ၽၢတ်ႇဢွၵ်ႇ သေမူႇသေၸုမ်းၼႆႉၼေႃႈ ႁႂ်ႈယူႇၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်းၶိုၼ်း ပိုၼ်းဝၼ်းလင်ၼႆႉၼေႃႈ ၵေႃႈဢမ်ႇပေႃးပႅၵ်ႇပိူင်ႈၵၼ် တင်းၶႃႈ တင်းသၼ်ယႃးလိၵ်ႈၶူႈမၢႆပၢင်လူင်ၼႆႉၼေႃႈ။ ဢၼ်ၼၼ်ႉၵေႃႈ သၼ်ယႃးၵၼ်ဝႆႉတီႈၶူႈမၢႆပၢင်လူင် တႄႉတႄႉဝႃႈဝႃႈၼႆႉၼေႃႈ။ ပေႃးယူႇၸွမ်းၵၼ်ၵႂႃႇထိုင် 10 ပီၼႆႉၼေႃႈ ႁႂ်ႈဢွၵ်ႇၵႂႃႇၼႂ်းမိူင်းႁူမ်ႈတုမ်လႆႈၼႆႉၼေႃႈ။ ၵႂႃႇဢုပ်ႉပိူင်ႇဝၢၼ်ႈမိူင်း ႁင်းၵူၺ်းလႄႈႁင်းၶေႃၼႆႉၼေႃႈ။ ၵူၺ်းမၼ်းၵေႃႈ ဢမ်ႇၽၢတ်ႇဢွၵ်ႇလႆႈၼႆႉၼေႃႈ။ ထိုင်မႃးပၢၼ်မိူဝ်ႈယၢမ်းလဵဝ် ပၢၼ်ၽူႈၶျူၵ်ႉ မိၼ်းဢွင်ႇလၢႆႇၼႆႉၼေႃႈ ၵေႃႈ ဢမ်ႇပႆႇမီးပီႈၼွင်ႉၸၢဝ်းၶိူဝ်းၼႆႉၼေႃႈ ၽၢတ်ႇဢွၵ်ႇလႆႈ သေမူႇသေၸုမ်းထႅင်ႈမိူၼ်ၵၼ်ၼႆႉၼေႃႈ။ ႁဝ်းၶႃႈ ဢွၼ်ၵၼ်ပိုတ်ႇတူၺ်းၵႂႃႇထႅင်ႈၶႃႈ ဝႃႈတေမီး မူႇလႂ်ၸုမ်းလႂ်ၼေႃႈ တီႈဢၼ်ၽၢတ်ႇဢွၵ်ႇၵႂႃႇမိူင်းႁူမ်ႈတုမ်လႆႈသေလႄႈ တင်ႈမိူင်းၶိုၼ်ႈမႃးမႂ်ႇ ဢုပ်ႉပိူင်ႇဝၢၼ်ႈမိူင်း ႁင်းၵူၺ်းႁင်းၶေႃၼႆႉၼေႃႈ မီးသုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇတႅပ်းတတ်းဝႆႉႁင်းၶေႃ ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈၶဝ် မိူၼ်ၼင်ႇယၢမ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ဢၼ်ပိူၼ်ႈႁွင်ႉဝႃႈ မိူင်းၵွၼ်းၶေႃၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈၼႆႉၵေႃႈ မုင်ႈမွင်း ၶႂ်ႈႁၼ်ဝၼ်းၼၼ်ႉယူႇၼႆႉၼေႃႈ။ ၵူၺ်းဝၼ်းၼႆႉ ဢမ်ႇပႆႇပဵၼ်မႃးလႆႈၼႆႉၼေႃႈ။ ဢေႃႈၶႃႈ ဝၼ်းၼႆႉ ဢမ်ႇပဵၼ်မႃးလႆႈၵေႃႈ မၼ်းၸႂ်ႈဝႃႈ တေဢမ်ႇပဵၼ်မႃးလႆႈၼႆႉၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ ၽွမ်ႉႁူမ်ႈၵၼ် ဝၼ်းမိူဝ်းၼႃႈမႃးၼႆႉၵေႃႈ ၸၢင်ႈပဵၼ်မႃးလႆႈယူႇၼႆႉၼေႃႈ မိူင်းတႆးၵွၼ်းၶေႃၶႃႈ။ ၵူၺ်းဝၼ်းမိူဝ်ႈၼႆႉ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၵွၼ်ႇၼႆႉၼေႃႈ။ ဢမ်ႇဝႃႈတေပဵၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ်တပ်ႉသိုၵ်းႁဝ်းၶႃႈ ဢမ်ႇဝႃႈတေပဵၼ်ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ် ၵူႈမူႇယဝ်ႉၵေႃႈ ၵူႈၸုမ်းၶႃႈ ၸင်ႇတေပဵၼ်မႃးလႆႈ မိူင်းတႆးၵွၼ်းၶေႃၼႆႉၼေႃႈ။ သင်ဝႃႈၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇမေႃႁၵ်ႉၵၼ်လႄႈ ဢမ်ႇမေႃၸွႆႈထႅမ်ၵၼ်ၼႆႉၼေႃႈ ယူႇၵဝ်ႈယူႇမႂ်း ပွတ်းၸၢၼ်း ပွတ်းႁွင်ႇ ပွတ်းၵၢင်ယူႇ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈ လႅၵ်ႈလၢႆႈပၢႆးဝူၼ်ႉႁဝ်းၶႃႈယဝ်ႉၼႆႉၼေႃႈ။ ၵွပ်ႈဝႃႈ မၼ်းတေႁဵတ်းႁႂ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇၶိုၼ်ႈယႂ်ႇမႂ်ႇသုင်ၵူၺ်းၼေႃႈ။ ၵၢၼ်တီႈႁဝ်းၶႃႈ ယူႇၽႂ်ယူႇမၼ်းၼႆႉၼႆႉၼေႃႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈ မႃးႁူမ်ႈႁွမ်းၵၼ်ၼႆႉၼေႃႈ ႁႂ်ႈပေႃးပဵၼ် ဢၼ်ၼိုင်ႈဢၼ်လဵဝ်ၵၼ် ႁႂ်ႈလႆႈၶႃႈ မိူၼ်ၼင်ႇ ပိူၼ်ႈႁဵတ်းၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၵေႃႈ သင်ဝႃႈၽွမ်ႉႁူမ်ႈၵၼ် ဢဵၼ်ႁႅင်းမၼ်းၵေႃႈတေယႂ်ႇၼႆႉၼေႃႈ ဢမ်ႇဝႃႈတေႁႅင်းၵူၼ်းမိူင်း ဢမ်ႇဝႃႈတေပဵၼ်ႁႅင်းၵူၼ်းသိုၵ်းၼႆႉၼေႃႈ သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ် တေပဵၼ်လွင်ႈလီတႄႉတႄႉၶႃႈ။ သင်ဝႃႈဢမ်ႇၽွမ်ႉႁူမ်ႈၵၼ်လႆႈ ယူႇပွတ်းႁွင်ႇပွတ်းၸၢၼ်း မိူၼ်ၼင်ႇမိူဝ်ႈဝၼ်းမိူဝ်ႈၼႆႉၼေႃႈ တၢင်းယိူင်းဢၢၼ်းႁဝ်းၶႃႈၵေႃႈ ဢမ်ႇၵႂႃႇထိုင်တီႈႁွတ်ႈ ယွတ်ႈတီႈပၢႆ ဢမ်ႇထိုင်တီႈယိူင်းမၢႆလႆႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။